မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လႆႈပဵၼ်ၾႆးလုၵ်ႉမႆႈ တီႈတႃႈလူတ်ႉၾႆး ၼႂ်းမိူင်းၶႄႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းႁဵတ်းၵၢၼ်လၢၼ်ႉၼမ်ႉၼဵင်ႈဝၢၼ်ၶႃႈၼေႃႈ ဢဝ်မိုဝ်းၶူၼ်းၵွၵ်းၼမ်ႉၼဵင်ႈဝၢၼ် လႄႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းမိူင်းၶႅမ်ႇပူဝ်းတီးယႃး ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်တင်းၼမ်။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပႃႇဝႃႇပႅင်ႉ တီႈထႅမ်ႁႅင်းၾူၼ်း လႆႈပဵၼ်ၾႆးလုၵ်ႉမႆႈ မိူဝ်ႈၽွင်းတီႈဢၼ်ၸဝ်ႈမၼ်းၼႆႉ မီးဝႆႉယူႇတီႈၼႂ်းတႃႈလူတ်ႉၾႆးၶႃႈၼေႃႈ သၢႆ 15 တီႈၶျဵင်းႁၢႆးၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 5 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃး။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် မႃးၵုမ်းၵမ်ၶႄၾႆးလႆႈလႄႈ ဢမ်ႇတိူဝ်ႉၶိူၵ်ႈတေႃႇလူတ်ႉၾႆးလႄႈ ၵူၼ်းဢွၵ်ႇၶၢဝ်းတၢင်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ ၵၢမ်ႇလီၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ သေယဝ်ႉၵေႃႈၼႆ ပႃႇဝႃႇပႅင်ႉဢၼ်ၼႆႉၼႆႉၼႃႇ ဢဝ်ဝႆႉႁဵတ်းၸိူင်ႉၼၼ်ၵူၺ်းၼႆၶႃႈဝႃႈၼေႃႈ၊ ဢမ်ႇလႆႈၸႂ်ႉ ဢမ်ႇလႆႈထႅမ်ႁႅင်းၾူၼ်းဢီႈသင် ႁဵတ်းၸိူင်ႉၼႆဢႃႇ။ ၵူၺ်းၵႃႈဝႃႈ ယူႇယူႇၵေႃႈ ၾႆးလုၵ်ႉမႆႈ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ပႃႇဝႃႇပႅင်ႉဢၼ်ၼႆႉၼႆႉ ယူႇယူႇမၼ်းၼႆႉၵေႃႈ ၵိူတ်ႇပဵၼ်ၾႆးမႆႈ ႁင်းၵေႃႉလဵဝ်မၼ်းၶႃႈၼေႃႈ၊ ပဵၼ်သမ်ႉဝႃႈ ဢမ်ႇလႆႈၸႂ်ႉၵၢၼ်ၸႂ်ႉငၢၼ်းၵေႃႈယဝ်ႉ ႁဵတ်းၸိူင်ႉၼႆၼႃႇ။ လိူဝ်သေၼၼ်ႉၵေႃႈ မၼ်းလႅပ်ႈတေပဵၼ် ယွၼ်ႉပိူဝ်ႈဝႃႈ မၼ်းၶျွတ်ႉၼႂ်းတူဝ်မၼ်းႁင်းၵူၺ်း ၸိူင်ႉၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႃႇၼေႃႈ ဝႃႈ မိူဝ်ႈဝႃႈတေၵႂႃႇသိုဝ်ႉ ပႃႇဝႃႇပႅင်ႉ တီႈဢၼ်ထႅမ်ႁႅင်းၾူၼ်း ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈထတ်းတူၺ်းလီလီၶႃႈၼေႃႈ ဝႃႈႁဵတ်းမႃးတီႈလႂ်ၼေႃႈ၊ ၵႃႈၶၼ်မၼ်းၵႃႈႁိုဝ်၊ ၸွင်ႇမၼ်းလႆႈႁပ်ႉလွင်ႈႁပ်ႉႁွင်းႁႃႉ၊ ၸွင်ႇယုမ်ႇယမ်တမ်းၸႂ်လႆႈႁႃႉၼႆဢေႃႈ။ ပေႃးဝႃႈႁဝ်းၶႃႈသိုဝ်ႉဢၼ်တီႈႁဝ်းဢမ်ႇႁူႉၸၵ်း ဢမ်ႇၼၼ်ၵေႃႈ ၵႃႈထုၵ်ႇၵႃႈပေႃးၵႃႈပႄးမၼ်းမႃး ပေႃးဝႃႈၼႆၸိုင် ဢမ်ႇၸၢင်ႈထုၵ်ႇ မၼ်းၵေႃႈၸၢင်ႈပဵၼ်ၽေးတေႃႇတူဝ်ႁဝ်းၼၼ်ႉယဝ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇလမ် ဢွၵ်ႇဝႆႉၼႆၶႃႈၼႃႇ။ ၶၢဝ်ႇငၢဝ်းလွင်ႈၽေးလွင်ႈၾႆးမႆႈ ဢၼ်ပဵၼ်ပႃႇဝႃႇပႅင်ႉ တီႈထႅမ်ႁႅင်းၾူၼ်းၼႆႉ ဝူင်ႈဝၢင်းၼႆႉ ၵႆႉၵႆႉလႆႈငိၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလႂ်တီႈဢၼ် ၵႆႉၸႂ်ႉတႃႇသေႇၵေႃႈ ႁႂ်ႈလႆႈသတိၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ပႃႇဝႃႇပႅင်ႉတူဝ်ၸဝ်ႈၵဝ်ႇၼၼ်ႉ မၼ်းၵႆႈမၼ်းပီးမႃး ဢမ်ႇၼၼ်ၵေႃႈ မၼ်းမီးသဵင်ပႅၵ်ႇပႅၵ်ႇပိူင်ပိူင်မႃး လႄႈၸိူင်ႉၼႆၼႆႉ ၵိုင်ႇလီလၢႆႈၵေႃႈ လၢႆႈၼႆႉၵေႃႈ တေလီ ႁဵတ်းၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလိုဝ်းလင်ဝႆႉယူႇ ႁဵတ်းၸိူင်ႉၼႆၼေႃႈ။ တီႈမိူင်းၶႄႇၵူၺ်းၼင်ႇၵဝ်ႇၶႃႈဢေႃႈ ၼႆႉၼႃႇ ဢဝ်မိုဝ်းၼႆႉ ၶူၼ်းၼႂ်းၵွၵ်းၼမ်ႉၼဵင်ႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢၼ်ပဵၼ်ၶူင်းၵၢၼ်ၶၢႆၼမ်ႉၼူမ်းၶႃႈၼေႃႈ ၶျႃးၸီႇၼႆႉၼေႃႈ ၶျႃးၸီႇၼႆႉ လႆႈဢွၵ်ႇမႃးပိုၼ်ၽၢဝ်ႇ လၢတ်ႈၵဵဝ်ႇလူၺ်ႈလွင်ႈ ဢၼ်ပဵၼ်ၶၢဝ်ႇငၢဝ်းလိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်မီးၵူၼ်းႁဵတ်းၵၢၼ်ၵေႃႉၼိုင်ႈ ဢဝ်တင်းမိုဝ်းၼႆႉ ႁဵဝ်ႇၵေႃႈ ၶူၼ်းၼႂ်းၵွၵ်းၼမ်ႉၼူမ်း ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၶွမ်ႇပၼီႇၼႆႉၵေႃႈ လၢတ်ႈဝႃႈ ဝၢႆးလင်သေ ၵူတ်ႇထတ်းတူၺ်း လွင်ႈတၢင်းလၢႆးႁူဝ်ယွႆႈယမ်းမၼ်း တီႈၼႂ်းၵွင်ႈထၢႆႇ CCTV ဝႃႈၸိူင်ႉၼႆယဝ်ႉၼႆ လႆႈႁူပ်ႉထူပ်းႁၼ်ဝႃႈ လွင်ႈၼႆႉတႄႉၵေႃႈ ပဵၼ်တႄႉၼၼ်ႉၼႃႇၼေႃႈ ပဵၼ်တီႈဢၼ်ၶဝ်ၶၢႆၼႆႉ လူင်ဝဵၼ် ဝူင်ဝဵၼ် ပဝ်ႇလဵင် ၽႃႇသႃႇ တီႈမိူင်းၵၢင်းၸူဝ်း ဝဵင်းလူင်ၾူႇၸဵၼ်ႇၼႆၶႃႈဢေႃႈ။ ၵူၼ်းႁဵတ်းၵၢၼ်ၵေႃႉၼိုင်ႈၶႃႈ ၶဝ်ၵေႃႈထၢႆႇၶလိပ်ႉ ၶဝ်ႁဵတ်းမိူၼ်ၸိူင်ႉၼင်ႇဝႃႈ ၼမ်ႉၼဵင်ႈဝၢၼ် ဢိၼ်းတီးယႃး ပိူဝ်ႈတႃႇႁႂ်ႈမီးၵူၼ်းတူၺ်းၼမ် လႆႈယွတ်ႈဝိဝ်းမၼ်းၼမ် ႁဵတ်းၸိူင်ႉၼႆဢေႃႈၼေႃႈ။ ၶဝ်ၵေႃႈၶိုၼ်းဢဝ်ၼမ်ႉၼူမ်းဝႃႈ ၼမ်ႉတၢၼ် ၼမ်ႉ ၵူႈသမ်ႇသႅၼ်းပိူင် ၶိူင်ႈၸႂ်ႉၶူဝ်းတိုဝ်းဢၼ်ၵဝ်ႇ ဢၼ်မၼ်းဢမ်ႇလီယဝ်ႉၼၼ်ႉ ႁဵဝ်ႇၵေႃႈ မႃးႁဵတ်းလဵၼ်ႈလဵၼ်ႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ၵေႃႈပွင်ႇဝႃႈ ဢမ်ႇၸႂ်ႈဢၼ်တႄႉမၼ်းၼၼ်ႉၶႃႈၼႃႇၼေႃႈ။ ဝၢႆးသေယဝ်ႉၵၢၼ်ယဝ်ႉငၢၼ်းယဝ်ႉ ၶဝ်ၵေႃႈဢဝ်ၼမ်ႉၼဵင်ႈၼမ်ႉၼူမ်းဢၼ်လိူဝ်မၼ်းၸိူဝ်းၼႆႉၶႃႈ မႃးႁဵတ်းပဵၼ်လဵၼ်ႈလဵၼ်ႈ ႁဵဝ်ႇၵေႃႈထၢႆႇၶလိပ်ႉ ထၢႆႇႁၢင်ႈတၢင်ႇၼိူဝ်သိုဝ်ႇတူင်ႇၵူၼ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ။ မိူဝ်ႈလဵဝ်ၼေႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ သႅင်ႇလႃႉတီႈၼၼ်ႈတႄႉၵေႃႈ ပိုၼ်ၽၢဝ်ႇပိၵ်ႉယဝ်ႉၼႆၶႃႈဢေႃႈ။ လႄႈ ၵူၼ်းႁဵတ်းၵၢၼ်ၵေႃႉၼၼ်ႉၵေႃႈ ထုၵ်ႇၺႃးလိုပ်ႈဢွၵ်ႇၵၢၼ်ယဝ်ႉၶႃႈ။ တွၼ်ႈတႃႇၽူႈၸတ်းၵၢၼ်ၼႆႉၵေႃႈ ထုၵ်ႇၺႃးဢဝ်တၢင်းၽိတ်းၼႃႇ လူတ်းယွမ်းတမ်ႇၼႅင်ႇတၼ်းႁဵင်းၵႂႃႇယဝ်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းယႂ်ႇၶႃႈၼႃႇ။ ယဝ်ႉၵေႃႈယုမ်ႇယမ်ဝႃႈပဵၼ်တွၼ်ႈသွၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၼေႃႈ ပေႃးဝႃႈထၢႆႇၶလိပ်ႉထၢႆႇႁၢင်ႈ တၢင်ႇၼိူဝ်သိုဝ်ႇတူင်ႇၵူၼ်းၼႆႉ မၼ်းၵေႃႈ မီးလၢႆးလၢႆးၸိူင်ႉၼႆၼႃႇၼေႃႈ။ ပေႃးထၢမ်ဝႃႈၼမ်ႁႃႉ မၼ်းၵေႃႈၼမ်ႁႄႉၵႃႈႁိုဝ်။ ၵူၺ်းၵႃႈဝႃႈ ၵူၼ်းႁဝ်းၶႃႈမိူဝ်ႈလဵဝ်ၵေႃႈ သူင်ၵၼ်ၼႃႇၼေႃႈ ထၢႆႇမဵဝ်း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 ။ ယုင်ႈလူင်းၼႆ။ ၵူၺ်းၵႃႈဝႃႈ ပေႃးဢမ်ႇသင်ႇထုၵ်ႇၵေႃႈ သမ်ႉၸၢင်ႈပဵၼ်ၽေး ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵူၼ်းမိူင်းၶႅမ်ႇပူဝ်းတီးယႃးၶဝ် ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်တင်းၼမ်ဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းႁဵတ်းၵၢၼ်တီႈႁူင်းၵၢၼ်ႁဵတ်းယဵပ်ႉ သွၵ်းတိၼ်ၶႃႈၼေႃႈ ပဵၼ်မိၵ်ႈမၢႆ YJC မွၵ်ႈ 2000 ၵေႃႉၸိူဝ်းၼႆႉ လႆႈဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်ၼေႃႈ ပိၵ်ႉသဵၼ်ႈတၢင်းမၢႆ 3 ႁဵတ်းၼႆၵေႃႈ လႆႈဢုပ်ႇဢူဝ်းၵၼ်တင်းၽူႈမီးပုၼ်ႈၽွၼ်းၶဝ်ၸိူဝ်းၼႆႉ ၸႂ်ႉၶၢဝ်းယၢမ်းယူႇပဵၼ်လၢႆလၢႆၸူဝ်ႈမူင်းဢေႃႈ။ ဝၢႆးလင်သေ ႁူဝ်ၼႃႈၶဝ်ၼႆႉ ဢမ်ႇဝႆႉၼၵ်းပၵ်းၸႂ်ၼိူဝ်ၶဝ်ၼၼ်ႉၼႃႇၼေႃႈ။ ႁူဝ်ၼႃႈၼႆႉတႄႉ ပဵၼ်ၸၢဝ်းၶႄႇၼႆဝႃႈ ဢမ်ႇၸၢႆႇငိုၼ်းပူဝ်ႇၼတ်ႉပၼ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ တိုၵ်ႉ မိူဝ်ႈလဵဝ်ၵေႃႈ ပဵၼ်ပီမႂ်ႇဢႃႇၼေႃႈ။ ႁူင်းၵၢၼ်ႁူင်းငၢၼ်း မၢင်တီႈမၢင်တီႈၼႆႉ ပေႃးဝႃႈသဵင်ႈပီပိူၼ်ႈၼႆၵေႃႈ တေၸၢႆႇပူဝ်ႇၼတ်ႉ ၸၢႆႇငိုၼ်းၶိုၵ်ႉတွၼ်းပၼ် ႁဵတ်းၸိူင်ႉၼႆဢႃႇၼေႃႈ။ ၵူၺ်းၵႃႈဝႃႈ ပီၼႆႉသမ်ႉဢမ်ႇပၼ်ၼႆၶႃႈ။ လိူဝ်သေၼၼ်ႉၵူၺ်း ဢမ်ႇၵႃး သမ်ႉဢမ်ႇပၼ်ၶႂၢင်ႉ ႁႂ်ႈၵိုတ်းႁႂ်ႈလိုဝ်ႈ ၼႂ်းဝၼ်းၵိုတ်းဝၼ်းလိုဝ်ႈ ဢထိၵမၼ်း မိူၼ်ၸိူင်ႉဝႃႈ ပဵၼ်ဝၼ်းၸိူဝ်ႉၸၢတ်ႈဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ဢၼ်ၵူၼ်းဢွၵ်ႇမႃးၼႄၵၢင်ၸႂ်ႁႅဝ်ၵေႃႈ ပိၵ်ႉသဵၼ်ႈတၢင်းသၢႆတၢင်းၼႆႉၵေႃႈ ပဵၼ်မိူဝ်ႈၽွင်းၵၢင်ၼႂ်ၸဝ်ႉ ၶွင်ဝၼ်းထီႉ 7 ၼၼ်ႉ ၵမ်းလဵဝ်ယဝ်ႉၶႃႈ။ ပဵၼ်တီႈႁိမ်းႁွမ်းသဵၼ်ႈတၢင်းမၢႆ 3 မူႇဝၢၼ်ႈထလုၵ်း ဢိူင်ႇၶျူင်ရုၵ်း ၸႄႈဝဵင်းၵုင်းၽီးသီး ၸႄႈတွၼ်ႈၵမ်ပူင်သပိုဝ်ၼေႃႈ မိူင်းၶႅမ်ႇပူဝ်းတီးယႃး ဝႃႈၼႆၶႃႈဢေႃႈ။ လႆႈႁူႉဝႃႈ ၵူၼ်းႁဵတ်းၵၢၼ် ဢၼ်ဢွၵ်ႇမႃးၼႄၵၢင်ၸႂ်ၼႆႉ မီးယူႇ 2300 ၵေႃႉၶႃႈ။ ႁဵတ်းၵၢၼ်ၶွမ်ႇပၼီႇသွၵ်းတိၼ်ၶႅပ်းတိၼ် YJC လွင်ႈတၢင်းတီႈဢွၵ်ႇမႃးၼႄၵၢင်ၸႂ်တႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇပေႃးၸႂ်တီႈ ပေႃႈလဵင်ႉၼၢႆးၸၢင်ႈႁူဝ်ၼႃႈၶဝ်ၼၼ်ႉ လူမဝ်ၼိူဝ်ၶဝ်ၼႆၼေႃႈ။ ႁူဝ်ၼႃႈၶဝ်ၼၼ်ႉ သမ်ႉပဵၼ်ၵူၼ်းၶႄႇၼႆၶႃႈ။ ၵႃႈပူဝ်ႇၼတ်ႉၵေႃႈဢမ်ႇၸၢႆႇ ဝၼ်းလိုဝ်ႈဝၼ်းၸိူဝ်ႉၸၢတ်ႈၵေႃႈဢမ်ႇပၼ်လိုဝ်ႈ ႁဵတ်းၼႆႁႅဝ်ၵေႃႈ ပဵၼ်လွင်ႈတီႈဢမ်ႇႁၢၼ်ႉၸႂ်လႄႈ ၸင်ႇလႆႈဢွၼ်ၵၼ် မႃးၼႄၵၢင်ၸႂ်ၸိူင်ႉၼင်ႇၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ဢွၵ်ႇဝႆႉၼႆဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈၼႆၼႃႇ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၼႆၶႃႈဢေႃႈ။ ၶႂ်ႈယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈၼေႃႈ။ ပီႈၼွင်ႉတႆးႁဝ်း ဢၼ်တီႈႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်းၼေႃႈ မိူၼ်ၸိူင်ႉဝႃႈ မိူင်းထႆးၵေႃႈလႄႈသင် မိူင်းၶႄႇၵေႃႈလႄႈသင် ဢမ်ႇၼၼ် တၢင်ႇမိူင်းလႄႈ ၸိူဝ်းၼႆႉ ပေႃးဝႃႈသဵင်ႈပီၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၸွင်ႇလႆႈပူဝ်ႇၼတ်ႉ ဢၼ်ဝႃႈၼၼ်ႉၶႃႈ။ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းထၢမ်ပေႃးတွၼ်ႈတွၼ်ႈၼိုင်ႈၵူၺ်းၼႆၶႃႈၼေႃႈ။ ၵေႃႈၶႂ်ႈႁူႉၼၼ်ႉၶႃႈၼေႃႈ။ မၢင်တီႈၵေႃႈပိူၼ်ႈလႆႈၶႃႈၼႃႇ မၢင်တီႈတႄႉၵေႃႈဢမ်ႇလႆႈသေပွၵ်ႈၶႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ဢဝ်မႂ်ႇသုင်ၶႃႈ။